မႂ်ႇသုင်ၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းမီးယႃႈယႃလီ တေမႃးပိုၼ်ၽဵၼ်ပၼ်ပီႈၼွင်ႉႁဝ်းၶႃႈၼႃႈ။ ဢၼ်ၼႆႉၵေႃႈ ၶႃႈႁဝ်းလႆႈၵႂႃႇႁၼ်မႃး ၵဵဝ်ႇလူၺ်ႈလွင်ႈယႃႈယႃသၽႃႇဝ ဢၼ်ပိူၼ်ႈဢဝ်ၸႂ်ႉတိုဝ်းၵၼ်လႄႈ ႁၢႆလႆႈဝႆးၶႃႈၼေႃႈ။ ၼၼ်ႉၵေႃႈပဵၼ်ယႃႈယႃသူၼ်တိၼ်တႅၵ်ႇၶႃႈၼႃႈ။ ပေႃးႁဝ်းမႃးတူၺ်း ၵူၼ်းဢၼ်ႁဵတ်းၵၢၼ်တင်းဝၼ်းတင်းဝၼ်း ဢမ်ႇၼၼ်ၵေႃႈ တိုဝ်းသွၵ်ႈတိၼ်ၸုၵ်းႁိုင်ႁိုင်ၸိူဝ်းၼႆႉ ဢမ်ႇၼၼ်ၵေႃႈ ၸွၼ်ႉႁႆႈၸွၼ်ႉသူၼ်ဝႃႈ ထွတ်ႇတိၼ်လၢႆၸိူဝ်းၼႆႉ ၵမ်ႈၼမ်ၼႆႉ သူၼ်တိၼ်ၵႆႉတႅၵ်ႇၼႃႇၶႃႈၼေႃႈ။ ဢမ်ႇဝႃႈလုၵ်ႈဢွၼ်ႇၵူၼ်းလူင်ၶႃႈၼႃႈ သူၼ်တိၼ်ၵႆႉတႅၵ်ႇ မၢင်ၵေႃႉၼႆႉ တႅၵ်ႇထိုင်တီႈပေႃးႁၢင်ႈၸႃႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ လွၵ်းလၢႆးယူတ်းယႃမၼ်းၵေႃႈ မိူဝ်ႈၼႆႉတႄႉ ၶႃႈတေဢဝ်မႃးပိုၼ်ၽႄပၼ်ၶႃႈၼႃႈ ပဵၼ်ယႃႈယႃသၽႃႇဝၵူၺ်းၶႃႈၼေႃႈ။ သင်ဝႃႈသူၼ်တိၼ်ႁဝ်းတႅၵ်ႇသေ ႁဝ်းသမ်ႉဢမ်ႇယူတ်းယႃၼႆၵေႃႈ လိူဝ်သေမၼ်းတေၸၢင်ႈပဵၼ်ၽေးၶဵၼ်ယဝ်ႉ မၼ်းၵေႃႈတေႁၢင်ႈၸႃႉၶႃႈၼႃႈ။ သင်ဝႃႈမၼ်းတႅၵ်ႇႁႅင်းၼႃႇ ထိုင်တီႈမၼ်းလိူတ်ႈၼႆၵေႃႈ မၼ်းတေၸၢင်ႈၸဵပ်းယဵၼ်းသေ ပဵၼ်တၢင်းပဵၼ်လႆႈၶႃႈၼေႃႈ။ လွၵ်းလၢႆးယူတ်းယႃမၼ်းတႄႉ ဢမ်ႇယၢပ်ႇသင်ၶႃႈ။ ႁဝ်းၵႂႃႇႁႃမႃးမၢၵ်ႇၽႃႈၶႃႈၼေႃႈ။ ၵႂႃႇႁႃမႃးဢၼ်ပဵၼ်ႁူၺ်ႇမၼ်းၶႃႈၼႃႈ မၢၵ်ႇၽႃႈၼႆႉ။ ဝၢႆးသေၼၼ်ႉၵေႃႈ ႁဝ်းမႃးၽႃႇႁႂ်ႈမၼ်းၶိုင်ႈၶိုင်ႈၵၢင်သေယဝ်ႉၵေႃႈ ၶိုၼ်းဢဝ်ယႃႈသီၶဵဝ်ၼႆႉ သႂ်ႇပၼ်ၼိူဝ်မၢၵ်ႇၽႃႈၶႃႈၼႃႈ။ ယႃႈသီၶဵဝ်ၼႆႉတႄႉ ၶႂ်ႈဢဝ်မဵဝ်းႁိုဝ်ၵေႃႈလႆႈၶႃႈ ၶေႃႈၵဵတ်ႇဝႃႈ ႁဝ်းမီးယႃႈသီၶဵဝ်ၸိူင်ႉႁိုဝ်ၵေႃႈ ယႃႈသီၶဵဝ်ၸိူင်ႉၼၼ်ၶႃႈၼေႃႈ။ ဝၢႆးသေၼၼ်ႉၵေႃႈ ႁဝ်းၶိုၼ်း ပေႃးမီးၵိူဝ်ၵေႃႈ ႁဝ်းဢဝ်ၵိူဝ်ၼႆႉသႂ်ႇလေႃးဢိတ်းၶႃႈၼေႃႈ။ ႁဝ်းဢဝ်ၵိူဝ်ၼႆႉသႂ်ႇလေႃးဢိတ်း ႁဝ်းၶိုၼ်းမႃးထူပၼ်တိၼ်ႁဝ်းၶႃႈၼႃႈ။ ထူသေမွၵ်ႈ 1 ၼႃးထီး ထူၼၼ်ႉၶႃႈၼႃႈၼေႃႈ။ ပေႃးႁဵတ်းပွၵ်ႈလဵဝ်ႁႂ်ႈမၼ်းႁၢႆတႄႉ မၼ်းၵေႃႈတေဢမ်ႇႁၢႆၶႃႈၼႃႈ။ ႁဝ်းထုၵ်ႇလီႁဵတ်းပၼ် 1 ဝၼ်းလႂ်ၼိုင်ႈပွၵ်ႈ ဢမ်ႇၼၼ်ၵေႃႈ 1 ဝၼ်းလႂ်သွင်ပွၵ်ႈ တၵ်းတေႁၢႆ တၵ်းတေၶႅၼ်းၼႆဢေႃႈ တၢင်းပဵၼ်သူၼ်တိၼ်တႅၵ်ႇႁဝ်းၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်တေလႆႈၵုသူဝ်ႇႁူမ်ႈၵၼ်လႄႈ ၵူၼ်းတင်းၼမ် ပေႃးတေလႆႈႁူႉလႆႈႁၼ်လႆႈငိၼ်းၼၼ်ႉ ၶႅၼ်းတေႃႈၸွႆႈသိုပ်ႇပိုၼ်ၽႄပၼ်ဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ ၶွပ်ႈၸႂ်ၶႃႈ။ ယႃႇလိုမ်းဢဝ်ၵႂႃႇၸႂ်ႉတိုဝ်းၵၼ်ၶႃႈၼေႃႈ။ ယႃႈယႃသၽႃႇဝၶႃႈ။